ယၢမ်းၼၼ်ႉၼႆႉ ယင်းမီးၼၢင်းႁေႃၶမ်း ၼၢင်းႁေႃၶမ်း မိူင်းပႃႇရႃႇၼသီႇ ၼွၼ်းၽၼ်ႁၼ် ၼွၼ်းၽၼ်ႁၼ် ၼူၵ်ႉယုင်းၶမ်းၼၼ်ႉ မႃးႁေႃးတြႃးပၼ်ၼႆ ၸူမ်းၸူမ်းသိူဝ်းသိူဝ်း ပီႇတိတႅတ်ႈသၢၵ်ႈသေလႄႈ မၼ်းတိုၼ်ႇမႃး ၸင်ႇမႃးၶႆႈၼႄပၼ် ၸဝ်ႈၽူႈယႂ်ႇ ၶုၼ်ႁေႃၶမ်း မိူင်းပႃႇရႃႇၼသီႇဝႃႈ ႁဝ်းၼွၼ်းၽၼ်ႁၼ် ၼူၵ်ႉယုင်းၶမ်း မႃးႁေႃးတြႃးပၼ်ႁဝ်းဝႃႈ ႁဝ်းၶႂ်ႈထွမ်ႇ ၼူၵ်ႉယုင်းၶမ်း ႁႂ်ႈသူၵႂႃႇဢဝ်မႃး ၼူၵ်ႉယုင်းယူႇၼႂ်းထိူၼ်ႇၼႆႉ မႃးဝူၼ်ႇတႃႇပုၼ်ႉ ဝႃႈၸိူင်ႉၼႆ။ ၵမ်းၼႆႉမႃး ၸဝ်ႈၽူႈယႂ်ႇ ၶုၼ်ႁေႃၶမ်းၼႆႉ ၸင်ႇၸႂ်ႉၵူၼ်း ပဵၼ်မုၵ်ႉသူဝ်း ၵူၼ်းလႃႈၼိူဝ်ႉ ႁႃသတ်းထိူၼ်ႇၼႆႉ ၵႂႃႇပႂ်ႉဢဝ်ၼူၵ်ႉယုင်းၼၼ်ႉ လႆႈ 7 ပီ 7 လိူၼ် 7 ဝၼ်းၵေႃႈဢမ်ႇလႆႈ။ ဢၼ်ပဵၼ်မုၵ်ႉသူဝ်းၵူၼ်းထိူၼ်ႇၼၼ်ႉ သမ်ႉဢဝ်တၢႆပႅတ်ႈ ၼႂ်းထိူၼ်ႇၼႆႉယဝ်ႉၼႆႉ မႃးၶႆႈၼႄပၼ်ၼၢင်းႁေႃၶမ်း။ ၼၢင်းႁေႃၶမ်းၵေႃႈ ယိၼ်းၶေႃးၶူမ် ဢမ်ႇလႆႈၵိၼ် ဢမ်ႇလႆႈထွမ်ႇတြႃးၼႆႉ မၼ်းၵေႃႈယိၼ်းၶေႃးၶူမ်မွင်ၸႂ်သေလႄႈ ယူႇငဝ် သူၼ်းသူၼ်းငဝ်ငဝ် 2-3 ဝၼ်းၼႆႉၵေႃႈ ဢဝ်မၼ်းၼွၼ်းၽႄး ၼၢင်းႁေႃၶမ်း မိူင်းပႃႇရႃႇၼသီႇ ဢဝ်တၢႆၵႂႃႇ ၼွၼ်းၽႄးၵႂႃႇ။ ပေႃးၵူၼ်းယူဝ်းယူဝ်းဝႃႈတၢႆ ပေႃးပဵၼ်ၸဝ်ႈပဵၼ်ၶုၼ်ပဵၼ်ၼၢင်းဝႃႈၼွၼ်းၽႄး ၼွၼ်းၽႄးၵႂႃႇယဝ်ႉၼႆၵေႃႈ ၵမ်းၼႆႉ ၶုၼ်ႁေႃၶမ်းမိူင်းပႃႇရႃႇၼသီႇသမ်ႉ ဢလူဝ်း ၸႂ်လမ်ၼႃႇ ၸႂ်လဵၵ်ႉၶေႃးၶူမ်ၼႃႇ မေးၵေႃႈတၢႆၵႂႃႇ ၼွၼ်းၽႄးၵႂႃႇၼႆ ၼူၵ်ႉယုင်းတူဝ်ၼႆႉ ပႄႉမႃးထူးသၢၼ်း မၼ်းၸင်ႇမႃးတႅမ်ႈလိၵ်ႈတႅမ်ႈလၢႆး တႅမ်ႈလိၵ်ႈတႅမ်ႈလၢႆးသေ ၼႂ်းပပ်ႉၶမ်း ၼႂ်းလိၵ်ႈလၢႆးၶမ်းၼၼ်ႉ တႅမ်ႈဝႃႈ ပေႃးၽႂ်လႆႈၵိၼ်ၼိူဝ်ႉၼူၵ်ႉယုင်းၶမ်းၼၼ်ႉ ဢမ်ႇထဝ်ႈဢမ်ႇတၢႆဝႃႈၼႆ တႅမ်ႈၼႆသေ ၼႂ်းတိူၵ်ႈဝႆႉ။ ၵမ်းၼႆႉ ၵူၼ်းတင်းလၢႆၼႆႉ သိုပ်ႇထၢၵ်ႈလၢၵ်ႈထၢၵ်ႈမႃး ၸဵတ်းၸူဝ်ႈ ၶုၼ်ႁေႃၶမ်း မိူင်းပႃႇရႃႇၼသီႇၵေႃႈ ဢမ်ႇလႆႈၼူၵ်ႉယုင်းၶမ်း။ ၵမ်းၼႆႉ မႃးထိုင်မႃးလၢၵ်ႈထၢၵ်ႈ ၶုၼ်ႁေႃၶမ်းပႃးထီႉၸဵတ်းၼႆႉ ၸင်ႇလႆႈၼူၵ်ႉယုင်းၶမ်းတူဝ်ၼၼ်ႉ ၸင်ႇၸႂ်ႉ ၼၢင်းႁေႃၶမ်းပႃးၼိုင်ႈ ပေႃႇမႃးယဝ်ႉၼႆ ၸင်ႇၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ၼိူဝ်ႉၼူၵ်ႉယုင်းၶမ်းၼၼ်ႉ ၸင်ႇၸႂ်ႉမုၵ်ႉသူဝ်း ၶုၼ်ႁေႃၶမ်းၼၼ်ႉ ၸင်ႇၸႂ်ႉမုၵ်ႉသူဝ်း ၵူၼ်းလႃႈၼိူဝ်ႉသတ်းထိူၼ်ႇၼၼ်ႉ ၵႂႃႇယွပ်းဢဝ်ဝႃႈ။ ၼူၵ်ႉယုင်းၶမ်းတူဝ်ၼၼ်ႉ သမ်ႉဝႃႈသၢၵ်ႈယၢဝ်း မၼ်းသမ်ႉဝႆႈၽြႃးၵူႈဝၼ်း ၵူႈဝၼ်း မိူဝ်ႈၸဝ်ႉၵေႃႈဝႆႈ မိူဝ်ႈၶမ်ႈၵေႃႈဝႆႈ။ ပေႃးမိူဝ်ႈၸဝ်ႉဝႆႈ ဢုတေတယၼ်ႇ ၸၵ်ႉၶုမႃႇ ဢေႇၵရႃႇၸႃႇ ႁရိသဝၼ်ႇၼေႃး ပထဝီႇပၽႃႇသေႃး တႃဝၼ်းၶိုၼ်ႈၵေႃႈဝႆႈ တႃဝၼ်းတူၵ်းမႃးၵေႃႈဝႆႈ။ ဢပေႇတယၼ်ႇ ၸၵ်ႉၶုမႃႇ ဢေႇၵရႃႇၸႃႇ ႁရိသဝၼ်ႇၼေႃး ပထဝီႇပၽႃႇသေႃး ၼႆႉ တႃဝၼ်းတူၵ်းၵေႃႈဝႆႈ တႃဝၼ်းဢွၵ်ႇၵေႃႈဝႆႈ ၵူႈဝၼ်း ၵူႈဝၼ်း။ ၵမ်းၼႆႉမႃး မုၵ်ႉသူဝ်း ပဵၼ်ၵူၼ်းလႃႈၼိူဝ်ႉႁႃသတ်းထိူၼ်ႇ မၼ်းၸင်ႇဢဝ်ၼူၵ်ႉယုင်းမႄႈတူဝ်ၼိုင်ႈ ဢဝ်ၼူၵ်ႉယုင်းမႄႈတူဝ်ၼိုင်ႈ ၵႂႃႇတင်ႈသေလႄႈ ၵႂႃႇတူပ်းမိုဝ်းပၼ်ၼူၵ်ႉယုင်းၵႃႈ မိူဝ်ႈယၢမ်းၵၢင်ၼႂ်ၸဝ်ႉ မိူဝ်ႈတႃဝၼ်းပႆႇဢွၵ်ႇၼၼ်ႉ။ ၵမ်းၼႆႉမႃးၵေႃႈ တူပ်းမိုဝ်းၸႂ်ႉၼူၵ်ႉယုင်းမႄႈၼၼ်ႉၵႃႈ ၵႃႈလႄႈ ႁွင်ႉၵႃႈဝူင်ႈ ၵႃႈဝူင်ႈ ၵႃႈဝူင်ႈ ၸိူင်ႉၼႆ။ ၵမ်းၼႆႉမႃး ဢလွင်းၼူၵ်ႉယုင်းၶမ်းၼၼ်ႉ ပႆႇတၼ်းဝႆႈ ပႆႇတၼ်းလွတ်ႈ ၵမ်းဝႆႈၽြႃးပဵၼ်ၸဝ်ႈ ဢုတေတယၼ်ႇၼႃႇ ၽိူဝ်ႇလႆႈယိၼ်းသဵင်ၼူၵ်ႉယုင်းမႄႈၼႆၵေႃႈ တူၵ်းၸႂ် တူၵ်းၸႂ်ၵေႃႈ ပိၼ်လူင်းမႃးႁႃ ၵမ်းလဵဝ်ၵေႃႈၼႃႇ မႃးယႃႈႁႅဝ်ႉ ယႃႈႁႅဝ်ႉ ယႃႈႁၢႆႇ ယႃႈႁၢႆႇ ယႃႈႁႅဝ်ႉ ပိူၼ်ႈဢဝ်သႂ်ႇၵွင်ႈ ပူင်ႇႁႅဝ်ႉသေၼႆႉ မႃးယႃႈၶမ်သႂ်ႇၶႃၵေႃႈ ၸပ်းပူႇၵေႃႉၵေႃႉတီႈၼၼ်ႈ ၸမ်ၵႂႃႇတၢင်းလႂ်။ ၵမ်းၼႆႉမႃး မုၵ်ႉသူဝ်းၵေႃႈ လႆႈယွပ်းလႆႈၼူၵ်ႉယုင်း။ ယၢမ်းၼၼ်ႉ ၼူၵ်ႉယုင်းၼႆႉ ၵူၼ်းၵေႃႈ လၢတ်ႈတေႃႇၵၼ်လႆႈ ႁူႉၵႂၢမ်းၵၼ် ၸင်ႇထၢမ်ဝႃႈ သူမႃးယွပ်းႁဝ်းၵႂႃႇႁႃႉ ဝႃႈ ၼူၵ်ႉယုင်းထၢမ်။ ထၢမ်မုၵ်ႉသူဝ်း ၼၢင်းႁေႃၶမ်း ၶႂ်ႈၵိၼ်ၼိူဝ်ႉသူ ၶႂ်ႈၵိၼ်မၢၵ်ႇႁူဝ်ၸႂ်ၼူၵ်ႉယုင်း။ ပေႃးလႆႈၵိၼ်ၼိူဝ်ႉၼူၵ်ႉယုင်းၼႆႉ ဢမ်ႇထဝ်ႈဢမ်ႇတၢႆဝႃႈ ၼူၵ်ႉယုင်းၶမ်းၼႆႉၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်။ မၼ်းပဵၼ်ထမ်ႇမတြႃး ဢမတ ဢၼ်ဢမ်ႇထဝ်ႈဢမ်ႇတၢႆၼၼ်ႉ။ ပေႃးၽႂ်ၵျၢင်ႉၵမ်ၸွမ်း ပေႃးၼၼ် ဢဝ်ၵဝ်ၵႂႃႇသၢၵ်ႈပၼ်ၶုၼ်ႁေႃၶမ်းလႄႈ ၼၢင်းႁေႃၶမ်းလႄႈၼႆႉ။ ၵမ်းၼႆႉ မုၵ်ႉသူဝ်း ၽၢၼ်ႇပႃႇၼႆႉ ၸင်ႇဢဝ်ၼူၵ်ႉယုင်းၵႂႃႇသၢၵ်ႈပၼ်ၸဝ်ႈၽူႈယႂ်ႇၶုၼ်ႁေႃၶမ်း မိူင်းပႃႇရႃႇၼသီႇ။ ၽိူဝ်ႇၵႂႃႇသၢၵ်ႈပၼ်ၸဝ်ႈၶုၼ်ႁေႃၶမ်း မိူင်းပႃႇရႃႇၼသီႇသေယဝ်ႉၼႆၵေႃႈ ဢလွင်းၼူၵ်ႉယုင်းၶမ်း ၸင်ႇမႃးႁေႃးတြႃးပၼ် ၼၢင်းႁေႃၶမ်းၼႆႉ ဢမ်ႇၸႂ်ႈဝႃႈ သူလႆႈၵိၼ်ၼိူဝ်ႉႁဝ်း ၵိၼ်မၢၵ်ႇႁူဝ်ၸႂ်ႁဝ်းလႄႈ ဢမ်ႇတၢႆ ဢမ်ႇၸႂ်ႈ။ ႁဝ်းၵေႃႈယင်းမေႃထဝ်ႈမေႃတၢႆမိူၼ်သူ။ ထမ်ႇမတြႃးပဵၼ်ဢမတၼိပ်ႉပၢၼ်ႇၼၼ်ႉ မေႃထဝ်ႈမေႃတၢႆၼၼ်ႉ လူဝ်ႇၵျၢင်ႉလူဝ်ႇၵမ်ၸွမ်း မီးသိၼ်မီးထမ်းမီးတြႃး မီးၸႂ်မႅတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼႆႉၸမ်တၢႆ။ ၵျၢင်ႉၵမ်ၸွမ်း သီႇလ သမႃႇထိ ပိင်ႇၺႃႇ ဢရိယမၵ်ႉၵင်ႇပႅတ်ႇပႃး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ။ ဢၼ်ၼႆႉပဵၼ်တၢင်းၶဝ်ႈသူႇၼိပ်ႉပၢၼ်ႇ။ ပေႃးၵျၢင်ႉၵမ်ၸိူင်ႉၼႆၼႆႉ သူမေႃထဝ်ႈမေႃတၢႆ တေႁွတ်ႈၼိပ်ႉပၢၼ်ႇ။ ဝႃႈၸိူင်ႉၼႆယဝ်ႉၵေႃႈ ၼၢင်းႁေႃၶမ်းၵေႃႈၸူမ်း ၶုၼ်ႁေႃၶမ်းၵေႃႈၸူမ်း ၸူမ်းသိူဝ်းသိူဝ်း ၸႂ်လီၸႂ်မျၢတ်ႈၼႆႉ ၸင်ႇဢဝ်ၼမ်ႉမၼ်းၼၼ်ႉမႃးတႃးပၼ်ၶႃၼူၵ်ႉယုင်း ဢဝ်ၼမ်ႉၽိုင်ႈ ၼမ်ႉဢွႆႈ ၼမ်ႉထၢၼ် ၶဝ်ႈတွၵ်ႇမွၵ်ႇယႃႈ မႃးပူႇၸေႃႇၵၼ် တေႃးပၼ်ၵိၼ်ပၼ်ယမ်ႉသေယဝ်ႉၼႆႉ ၸင်ႇၸႂ်ႉၽၢၼ်ႇပႃႇၼၼ်ႉ ဢဝ်ၼူၵ်ႉယုင်းၶမ်းၼႆႉ ၵႂႃႇပွႆႇၼႂ်းထိူၼ်ႇ ဢဝ်ၼူၵ်ႉယုင်းၶမ်း ၵႂႃႇပွႆႇၼႂ်းထိူၼ်ႇ ႁိမဝၼ်းတႃႇ ပႃႇမႆႉႁိမပၢၼ်း ၵႂႃႇပွႆႇသေယဝ်ႉၼႆၵေႃႈ ၼူၵ်ႉယုင်းၵေႃႈ ၵမ်သိၼ်ၵမ်ထမ်း တြႃးၽႃႇဝၼႃႇ ယူႇတီႈၼၼ်ႈ။ ၵမ်းၼႆႉ ၶုၼ်ၽီသိၵျႃး ၶုၼ်ဢိၼ်းၼၼ်ႉ ၸင်ႇမႃးပၢင်းၼူၵ်ႉယုင်းၶမ်းၼႆႉ ၵႂႃႇႁေႃးတြႃး ၽႅဝ်မိူင်းၽီမိူင်းသၢင် ၵႂႃႇႁေႃးတြႃး တေႇသၼႃႇထမ်း ယူႇမိူင်းတႃႇဝတိင်ႇသႃႇ တီႈပုၼ်ႉ တီႈပုၼ်ႉ ၵႂႃႇႁေႃးတြႃးသေယဝ်ႉၼႆၵေႃႈ ၸင်ႇဢဝ်လူင်းမႃးဝႆႉမိူင်းၵူၼ်းႁဝ်း တေမႃးႁေႃးတြႃး မႃးၽႃႇဝၼႃႇ ယူႇတီႈ လွႆႁိမဝၼ်းတႃႇ လွႆသဝ်မိူင်းတီႈၼၼ်ႈ။ ၶုၼ်ဢိၼ်းၼႆႉ ၸင်ႇမႃးတႅမ်ႈဢဝ်ႁၢင်ႈၼူၵ်ႉယုင်းၼႆႉ ၵႂႃႇဝႆႉၼႂ်းလိူဝ် ၵႂႃႇဝႆႉၼႂ်းတႃဝၼ်းၼႃႇ။ ၸင်ႇဝႃႈတႃဝၼ်းၼႆႉ ပဵၼ်ၶုၼ်ဝၼ်းၼႆႉ ပဵၼ်ႁၢင်ႈၼူၵ်ႉယုင်း သိုပ်ႇတၢမ်းမႃး တင်ႈတႄႇၼၼ်ႉမႃးဝႃႈ။ ၸင်ႇတႆးႁဝ်း ၸင်ႇၼပ်ႉယမ်ဝႃႈ တႃဝၼ်းၼႆႉ ပဵၼ်ၶုၼ်ဝၼ်းၼႃႇ ပဵၼ်ၼူၵ်ႉယုင်း ဢလွင်းၽြႃးပဵၼ်ၸဝ်ႈ ၼူၵ်ႉယုင်းၶမ်း ပဵၼ်တႃဝၼ်းၼၼ်ႉယဝ်ႉၼႆဝႃႈ။ ၵမ်းၼႆႉ ၼူၵ်ႉယုင်းၼၼ်ႉ တၢႆယဝ်ႉ လႆႈၵႂႃႇၵိူတ်ႇၼိူဝ်ၸၼ်ႉၽႃႉ တႃႇဝတိင်ႇသႃႇ လွင်ႈလွင်ႈလႆလႆ ၵိူတ်ႇၵိူတ်ႇတၢႆတၢႆမႃးတိၵ်းတိၵ်းၼႆႉ ၸင်ႇလႆႈမႃးပဵၼ်ၽြႃးပဵၼ်ၸဝ်ႈၵေႃးတမ ႁေႃးတြႃးသင်ႇသွၼ်ပၼ်ႁဝ်းၸဝ်ႈၶႃႈ ယၢမ်းလဵဝ်ၼႆႉ။ ဢၼ်ၼႆႉ ပဵၼ်သၢၵ်ႈသေႇ ၸႃႇတၵ ၶုၼ်ဝၼ်း။